မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ် ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼၢင်းယိင်းဢၼ်ၶႂ်ႈလႆႈၽူဝ်ၼွၵ်ႈမိူင်း ၶႂ်ႈလႆႈၽူဝ်ၾရင်ႇၼၼ်ႉ ထုၵ်ႇၺႃးလႅၼ် သုမ်းငိုၼ်းဢၢၼ်ႇႁူဝ်မိုၼ်ႇႁူဝ်သႅၼ်မၼ်း။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းသွင်ၵေႃႉၽူဝ်မေး ၶဝ်ၼႆႉၵေႃႈ ၸႂ်ႉၶွင်ႉသီၾႃႉသီသွမ်ႇၼႆႉၶႃႈၼႃႇ ၶျေႃးဢဝ်ၼၢင်းယိင်း ၸိူဝ်းဢၼ်ၶႂ်ႈလႆႈၽူဝ်ၵူၼ်းၼွၵ်ႈမိူင်း ၶႂ်ႈလႆႈၽူဝ်ၾရင်ႇၶႃႈၼေႃႈ။ ၶဝ်ၼႆႉၵေႃႈ တေတၢင်ႇဝႆႉ ၶႅပ်းႁၢင်ႈလွင်ႈ ၼၢင်းယိင်းထႆး တႄႇၼႃႈႁိူၼ်းၸွမ်း ၵူၼ်းၼွၵ်ႈမိူင်း ၵူၼ်းၾရင်ႇ ဝႃႈသင်ဝႃႈ ၸိူဝ်းၼႆႉ တင်းၼမ်တင်းလၢႆၶႃႈၼေႃႈ။ ထိုင်တီႈႁဵတ်းႁႂ်ႈၼၢင်းယိင်းၶဝ် ဢၼ်မႃးႁၼ်ၶွင်ႉၶဝ်ယဝ်ႉၼႆၵေႃႈ ဢွၼ်ၵၼ်ယုမ်ႇယမ်ဝႃႈ ၶဝ်ၼႆႉတႄႉၵေႃႈ လႅပ်ႈတေၸွႆႈၶပ်းၶိုင်ပၼ်လႆႈယူႇ ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈ တေပိုၼ်ၽၢဝ်ႇဝႃႈ သင်ဝႃႈ ၼၢင်းယိင်းၵေႃႉလႂ်သေဢမ်ႇဝႃႈ ၶႂ်ႈလႆႈၵူၼ်းၼွၵ်ႈမိူင်း ၶႂ်ႈလႆႈၽူဝ်ၾရင်ႇ ပေႃးဝႃႈၼႆၸိုင် ၶဝ်တေၸွႆႈၶပ်းၶိုင်ပၼ်လႆႈ ႁဵတ်းၼႆၼၼ်ႉၶႃႈၼႃႇ။ ထိုင်တီႈမီးၵူၼ်းယုမ်ႇႁႅဝ်ၵေႃႈ တိတ်းတေႃႇၵပ်းသိုပ်ႇၵႂႃႇႁႃၶဝ် ႁဵတ်းၸိူင်ႉၼႆ။ ၵမ်းၼႆႉ ၶဝ်ၼႆႉၵေႃႈလၢတ်ႈဝႃႈ သင်ဝႃႈသူၶႂ်ႈလႆႈၽူဝ်ၾရင်ႇ ပေႃးဝႃႈၼႆၸိုင် သူတေလႆႈပၼ်ၵႃႈမၼ်းၼႆၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ၼႆၼႆႉ ၵႃႈၶၼ်မၼ်းၵေႃႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၶဝ်ၼႆႉၵေႃႈ တေတမ်းဝၢင်းဝႆႉ မိူၼ်ၸိူင်ႉၼင်ႇဝႃႈ ၶႂ်ႈလႆႈၵူၼ်းၸိူင်ႉႁိုဝ် သင်သင်ၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၵူၼ်းတီႈတူၵ်းပဵၼ်ယိူဝ်ႇၼႆႉၵေႃႈ ပဵၼ်မႄႈမၢႆႈၼႆၶႃႈဝႃႈၼေႃႈ။ မီးဝႆႉတီႈၼႂ်းၸႄႈတွၼ်ႈ ဢူႇတွၼ်းထႃးၼီး ႁဵတ်းၼႆၶႃႈၼႃႇ။ ၼိုင်ႈၼႂ်းၼၼ်ႉၵေႃႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်ၸိပ်ႉ ၼႆၼေႃႈ ပဵၼ်ၵူၼ်းတီႈၸႄႈဝဵင်းမိူင်းဢူႇတွၼ်းထႃးၼီး။ ဢၼ်ၼႆႉလႆႈသုမ်းငိုၼ်းၵႂႃႇၼႆႉ မွၵ်ႈ 30,000 ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတီႈၶႃသွင်ၵေႃႉၽူဝ်မေး မႃးတီႈႁိူၼ်း မႃးဢဝ်ငိုၼ်းဝႃႈသင်ဝႃႈ ၸိူင်ႉၼႆၼႆႉၶႃႈၼႃႇ ၵၢမ်ႇလီတီႈႁိူၼ်းၶဝ်ၼၼ်ႉၼႆႉ သမ်ႉမီးဝႆႉၵွင်ႈထၢႆႇ CCTV ၼႆႁႅဝ်ၵေႃႈ လႆႈထၢႆႇဝႆႉႁၢင်ႈၼၢင်းသၢဝ်ဢႅၼ်း ၵူၼ်းလႅၼ်ၼၼ်ႉဝႆႉလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁႅဝ်ၵေႃႈ တေလႆႈဝႃႈၸိူင်ႉႁိုဝ် ပေႃးဝႃႈလႆႈငိုၼ်းၵႂႃႇယဝ်ႉႁဵတ်းၼႆ တိတ်းတေႃႇၵပ်းသိုပ်ႇၵေႃႈဢမ်ႇလႆႈ ပလွၵ်ႉပႅတ်ႈမူတ်းႁဵတ်းၼႆၶႃႈဝႃႈၼႃႇ။ မိူဝ်ႈဢၼ်ၶဝ်ဢမ်ႇပႆႇလႆႈငိုၼ်းတႄႉၵေႃႈ ၶဝ်ၵေႃႈလၢတ်ႈလီၼႃႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈသူမႃးၵပ်းသိုပ်ႇၸူးႁဝ်း သူပၼ်ၵႃႈမၼ်းၸိူင်ႉၼႆၸိူင်ႉၼႆတႄႉၵေႃႈ ႁဝ်းတေၶပ်းၶိုင်ပၼ် ႁဝ်းတေတိတ်းတေႃႇၵပ်းသိုပ်ႇပၼ် ႁႂ်ႈသူလႆႈႁူပ်ႉထူပ်းတင်းၽူႈၸၢႆးၵူၼ်းၼွၵ်ႈမိူင်း ပဵၼ်ၽူႈၸၢႆးၵူၼ်းၾရင်ႇ ႁႂ်ႈသူၸၢင်ႈလႆႈၵၼ်တႄႇၼႃႈႁိူၼ်းႁူမ်ႈၸွမ်းၵၼ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈပၼ်ငိုၼ်းယဝ်ႉတႄႉၵေႃႈ တတ်းၶၢတ်ႇပႅတ်ႈလွင်ႈၵပ်းသိုပ်ႇတင်းမူတ်းႁဵတ်းၼႆၶႃႈဢေႃႈ။ သိုပ်ႇမႃးၼႆႉၵေႃႈ မီးၵူၼ်းတူၵ်းပဵၼ်ယိူဝ်ႇထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်မႄႈမၢႆႈၼႆၶႃႈၼႃႇ ထုၵ်ႇၺႃးၶႃသွင်ၵေႃႉၼႆႉ လႅၼ်မိူၼ်ၵၼ်ၼႆၶႃႈ။ ဢၼ်ၼႆႉသမ်ႉပဵၼ်တီႈၸႄႈဝဵင်းၼွင်ႁၢၼ်ၶႃႈၼေႃႈ တီႈၸႄႈတွၼ်ႈဢူႇတွၼ်းထႃးၼီး ၸိုဝ်ႈႁွင်ႉဝႃႈ ၼၢင်းသၢဝ်ၼီးၼႆၶႃႈဢေႃႈ။ ၼႆႉၵေႃႈ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈၵႂႃႇႁူပ်ႉထူပ်းၶႃႈ။ မၼ်းၼၢင်းၼႆႉ ဢႃႇယုမီး 48 ပီၶႃႈ ပဵၼ်မႄႈမၢႆႈ လုၵ်ႈသွင် ၵေႃႈဢဝ်တင်းႁၢင်ႈၼၢင်းသၢဝ်ဢႅၼ်းၼႆႉၶႃႈၼေႃႈ ဢဝ်မႃးၼႄ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ တၢင်းဢၼ်ၵႂႃႇလႅၼ်ၼၢင်း တၢင်းဢၼ်ၵႂႃႇလႅၼ်ၵေႃႉဢွၼ်တၢင်းၼၼ်ႉႁေလႄႈ ၵေႃႉၼႆႉၼႆႉ ပဵၼ်ၵူၼ်းၵေႃႉလဵဝ်ၵၼ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၼၢင်းသၢဝ်ၼီး လၢတ်ႈၼႄၶေႃႈမုၼ်းဝႃႈ မၼ်းၼၢင်းၼႆႉ ထုၵ်ႇၺႃးၵူၼ်းသွင်ၵေႃႉၼႆႉ လႅၼ်မိူဝ်ႈလိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼၼ်ႉ ဢၼ်ၼႆႉၼႆႉ သုမ်းငိုၼ်းၵႂႃႇၼႆႉ ပဵၼ် 135,000 ဝၢတ်ႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈတႄႇတႄႇမၼ်းၼႆႉၼႆ မၼ်းၼၢင်းၼႆႉၵေႃႈ ၶႂ်ႈမီးၽူဝ်ၵူၼ်းၼွၵ်ႈမိူင်း ၶႂ်ႈလႆႈၽူဝ်ၾရင်ႇၶႃႈ။ ယွၼ်ႉပိူဝ်ႈဝႃႈ ၶႂ်ႈမီးၽဝၸၢတ်ႈပၢၼ်တီႈလီ ႁဵတ်းၼႆၼၼ်ႉၼႃႇ။ လိူၵ်ႈလိူၵ်ႈၼႆႉၵေႃႈ သမ်ႉၵႂႃႇႁၼ်ၶွင်ႉႁိူၼ်းသီၾႃႉ ဝႃႈ ၶဝ်ၼၼ်ႉ ႁပ်ႉႁႃၵေႃႉၵူႈပၼ် ႁဵတ်းၸိူင်ႉၼႆၶႃႈ။ ၵႂႃႇတူၺ်းယဝ်ႉၼႆၵေႃႈ ဢလူဝ်ႇ မိူၼ်ႁၢင်ႈယုမ်ႇယမ်တမ်းၸႂ်လႆႈၼႆသေလႄႈ ၸင်ႇလႆႈသူင်ႇၶေႃႈၵႂၢမ်းၵႂႃႇႁဵတ်းၼႆ။ ၵမ်းၼႆႉ ၶဝ်ၼၼ်ႉၵေႃႈ သူင်ႇၶေႃႈၵႂၢမ်းမႃးၸူးၵမ်းလဵဝ်ၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ လၢတ်ႈဝႃႈ တေႁႃၽူဝ်ၵူၼ်းၼွၵ်ႈမိူင်းပၼ် ႁဵတ်းၼႆၼႃႇ။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈ လၢတ်ႈဝႃႈ ႁၼ်ယဝ်ႉၵူၺ်းၼႃႇ ၽူႈၸၢႆးပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ပဵၼ်ၸၢဝ်းဢင်းၵိတ်ႉ ဢလူဝ်ႇ မၢၵ်ႈမီး ပဵၼ်ၸႂ်ဝႃႈ ၼႆႉ တေတိတ်းတေႃႇၵပ်းသိုပ်ႇပၼ်သူ ၼႆၼေႃႈ။ ၵူၺ်းၵႃႈဝႃႈ သူတေလႆႈပၼ်ၵႃႈမၼ်းဢိတ်းၼိုင်ႈၵႂႃႇၼေႃႈ လူဝ်ႇလႆႈပၼ်ၵႃႈၸႂ်ႉၸၢႆႇမၼ်းဢိတ်းၼိုင်ႈ မၼ်းမီးၵႃႈၸႂ်ႉၸၢႆႇ ႁဵတ်းၸိူင်ႉၼႆၼေႃႈ။ ၵေႃႈလၢတ်ႈၶၼ်မၼ်းမႃး သႅၼ်ပၢႆဝႃႈ ၵေႃႈလႆႈတႄႉၶႃႈၼႃႇ။ ၵမ်းၼႆႉၼႆႉ မၼ်းၼၢင်းၵေႃႈ ဢလူဝ်ႇ ဝူၼ်ႉဝႃႈ တေလႆႈၽူဝ်ၵူၼ်းၼွၵ်ႈမိူင်းဢဝ်ဝႃႈ ပေႃးလႆႈၽူဝ်ၵူၼ်းၼွၵ်ႈမိူင်းၵေႃႈ တေမီးၽဝၸၢတ်ႈပၢၼ်တီႈလီၼႆႁေလႄႈ ၸင်ႇလႆႈဢဝ်ၵႃးၼႆႉၶႃႈၼႃႇ ၵႂႃႇၵမ်ႉ တေလႆႈဝႃႈႁဵတ်းၼႆၼေႃႈ ဢဝ်ၵႂႃႇၵမ်ႉႁေၵေႃႈ လႆႈငိုၼ်းမႃး 100,000 သေၵေႃႈ ဢူၼ်းၵႂႃႇပၼ်တီႈၼၢင်းသၢဝ်ဢႅၼ်းၶႃႈ။ တႃႇထႅင်ႈ 35,000 တႄႉၵေႃႈ ဢၼ်ၼၢင်းသၢဝ်ဢႅၼ်းၶဝ်ၼႆႉ မႃးႁပ်ႉဢဝ်တီႈႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁေၵေႃႈ မၼ်းၼၢင်းၼႆႉၵေႃႈ လႆႈႁူပ်ႉထူပ်းႁၼ်ၼၢင်းသၢဝ်ဢႅၼ်းႁေၵေႃႈ လႆႈႁၼ်ၼႃႈႁၼ်တႃၵၼ် ႁဵတ်းၼႆၼၼ်ႉၼႃႇၼေႃႈ။ ၽူႈယိင်းၼႆႉတႄႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဢႅၼ်း ၵေႃႉပဵၼ်ၽူဝ်သမ်ႉ ၸိုဝ်ႈဝႃႈ ၼၢႆးသႃယၢၼ်း ႁဵတ်းၼႆၶႃႈဝႃႈၼႃႇ။ ၵေႃႈယၢမ်ႈထူဝ်းၵႂႃႇႁႃၶဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ၶဝ်တႄႉၵေႃႈလၢတ်ႈဝႃႈ ၶဝ်မီးၼႃႈၵၢၼ်တၢင်းငၢၼ်းၼႆႉ ပဵၼ်ၵူၼ်း ၵၢၼ်လွတ်ႈလႅဝ်း ၾရီးလႅၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈတႄႇမၼ်းတႄႉၵေႃႈ ဢုပ်ႇၵၼ်လီၼႃႇၼေႃႈ သူႁဵတ်းၵၢၼ်သင်သင် ၸိူင်ႉႁိုဝ်ၸိူင်ႉႁႃ ႁဵတ်းၼႆ ဢမ်ႇၸႂ်ႈၶႃႈ။ ပေႃးဝႃႈလႆႈငိုၼ်းယဝ်ႉၼႆၵေႃႈ တတ်းၶၢတ်ႇပႅတ်ႈ လွင်ႈတိတ်းတေႃႇၵပ်းသိုပ်ႇ ၵူႈၶျွင်ႈတၢင်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၾူၼ်းဝႃႈ ဢမ်ႇဝႃႈတေပဵၼ်သူင်ႇၶေႃႈၵႂၢမ်းဝႃႈ သင်ဝႃႈၸိူင်ႉၼႆၼႆၶႃႈၼႃႇ တိတ်းတေႃႇၵပ်းသိုပ်ႇဢမ်ႇလႆႈၼႆၶႃႈ။ ဝၢႆးလင်သေပဵၼ်ၸိူင်ႉၼႆယဝ်ႉၼႆၵေႃႈ လႆႈၵႂႃႇတိူင်ႇလၢတ်ႈတီႈ ႁူင်းပလိၵ်ႈၼွင်ႁၢၼ်ၼႆၼေႃႈ။ ၵူၺ်းၵႃႈဝႃႈ သၢင်ႈသဵင်လၵ်းထၢၼ်မီးဢမ်ႇပဵင်းပေႃး ယွၼ်ႉပိူဝ်ႈဝႃႈ ၶဝ်ဢဝ်ၾူၼ်းၼၼ်ႉ ဢဝ်ၵႂႃႇမွတ်ႇပႅတ်ႈၶေႃႈမုၼ်းသဵင်ႈမူတ်းႁႂ်ႈၼႆႉ ႁဵတ်းၼႆဝႃႈၼႃႇ။ ႁဵတ်းၼၼ်ႁေၵေႃႈ ၽၢၼ်ႇပူၼ်ႉမႃး ၶၢဝ်းတၢင်း 5 လိူၼ်ၶႃႈၼေႃႈ။ မၼ်းၼၢင်းၼႆႉၵေႃႈ တိူဝ်ႉၸႂ်ႁႅင်းၼႃႇ ဢမ်ႇထၢင်ႇဝႃႈတေၺႃးလႅၼ် ႁဵတ်းၸိူင်ႉၼင်ႇၼႆ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ လႆႈၵႂႃႇႁႃၵၢၼ်ႁႃငၢၼ်း ႁႃငိုၼ်းထႅင်ႈၼေႃႈ ပိူဝ်ႈတႃႇတေမႃးသူင်ႇၵႃႈလူတ်ႉၵႃႈၵႃးၼေႃႈ ၵႂႃႇၵမ်ႉဝႆႉ ႁဵတ်းၸိူင်ႉၼႆၶႃႈၼႃႇ။ လူဝ်ႇဝႆႉသဵင်ႈငိုၼ်းၵႂႃႇပဵၼ်သႅၼ် ဢၼ်ၶႅၼ်ၾရင်ႇၵေႃႈ ဢမ်ႇလႆႈယိပ်း ႁဵတ်းၸိူင်ႉၼႆၶႃႈဝႃႈၼႃႇ။ ပေႃးထၢမ်ဝႃႈ ၸွင်ႇလၢပ်ႇႁႃႉၼႆ မၼ်းၼၢင်းလၢတ်ႈဝႃႈ ဢမ်ႇလၢပ်ႇၼႆၶႃႈဝႃႈ။ ဢမ်ႇပႆႇလၢပ်ႇ ႁဵတ်းၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ တႃႇတေၵႂႃႇၸူးပိူၼ်ႈႁႃပၼ်ၼႆတႄႉၵေႃႈ တေဢမ်ႇပေႃးၶႂ်ႈႁတ်းယဝ်ႉၼၼ်ႉၶႃႈၼႃႇ။ ဢေႃႈၶႃႈ ၵေႃႈၶႂ်ႈလၢပ်ႇယဝ်ႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ လွင်ႈဝႃႈၶႂ်ႈလႆႈၽူဝ်ၾရင်ႇတႄႉၵေႃႈ ယင်းဢမ်ႇပႆႇလၢပ်ႇၼႆၶႃႈ။ မိူဝ်ႈလဵဝ်ၵေႃႈ ၵႂႃႇႁဵတ်းၵၢၼ်သႅင်ႇလၢၼ်ႉၼူတ်ႈ တီႈၼႂ်းဝဵင်း တီႈၼႂ်းၸႄႈတွၼ်ႈဢုတွၼ်းထႃႇၼီႇ ပိူဝ်ႈတႃႇၸၢင်ႈၺႃးၾရင်ႇ ႁေၵေႃႈ လႆႈၽူဝ်ၾရင်ႇၵႂႃႇၼႆၶႃႈဝႃႈ။ ၶႂ်ႈလႆႈၽူဝ်ၾရင်ႇဝႃႈ ၶႂ်ႈမီးၽဝၸၢတ်ႈပၢၼ်တီႈလီၼႆဝႃႈၼေႃႈ။ ၵေႃႈဝူၼ်ႉဝႃႈ ၵၢမ်ႇတေလီ ႁေၵေႃႈ တေလႆႈၽူဝ်ၾရင်ႇလီလီယူႇၵႂႃႇၼႆ မၼ်းၼၢင်းတႄႉၵေႃႈ လၢတ်ႈၸိူင်ႉၼင်ႇၼႆ ႁဵတ်းၼႆၶႃႈဢေႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈဢမူႉၶတီႇတႄႉၵေႃႈ ယူႇတီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၶႃႈၼေႃႈ ၵေႃႈတေႁွင်ႉၼၢင်းသၢဝ်ဢႅၼ်းၼၼ်ႉ မႃးတွင်ႈမႃးထၢမ် ႁေၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢလူဝ်းၼေႃႈ မိူင်းၵၢင်မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸေးၼႃႇၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပႃး ၼၢင်းယိင်းၶဝ် မၢင်ၵေႃႉမၢင်ၵူၼ်းၶႃႈၼေႃႈ တီႈဢၼ်ၶႂ်ႈလႆႈၵူၼ်းၼွၵ်ႈမိူင်းၶႃႈၼေႃႈ ၶႂ်ႈတႅင်ႇၼႃႈႁိူၼ်းၸွမ်းၵူၼ်းၼွၵ်ႈမိူင်းဝႃႈ တၢင်းႁၵ်ႉၼႆႉ ပေႃးဝႃႈမၼ်းပဵၼ်တၢင်းႁၵ်ႉသၽႃႇဝၶႃႈၼေႃႈ ၺႃးၵၼ်တႄႉ ႁၵ်ႉၵၼ်တႄႉ မၼ်းၵေႃႈပဵၼ်လွင်ႈတီႈလီၼေႃႈ။ ပေႃးဝႃႈၶႂ်ႈလႆႈၼႃႇ ထိုင်တီႈပေႃးၵႂႃႇၸၢင်ႈႁႂ်ႈပိူၼ်ႈႁႃပၼ်ၼႆတႄႉၵေႃႈ ႁႂ်ႈသတိဢိတ်းၼိုင်ႈၼႆၶႃႈၼေႃႈ။ ၾၢႆႇၼိုင်ႈၵေႃႈ ႁႂ်ႈလႆႈသတိပႃးလွင်ႈၵူၼ်းလႅၼ် သၵႅမ်မႃႇ မၢင်ပွၵ်ႈၼႆႉ ၵူၼ်းလႅၼ်ႁဵတ်းပဵၼ်ၵူၼ်းၼွၵ်ႈမိူင်းႁေၵေႃႈ မႃးဢုပ်ႇမႃးၵဝ်းလႄႈ ၸိူင်ႉၼႆၵေႃႈ သမ်ႉၵေႃႈၸၢင်ႈမီးႁဵတ်းၼႆၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ဝႃႈ ႁဵတ်းသင်လႄႈ ၵူၼ်းၼႆႉ ပဵၵ်ႉၶႂ်ႈလႆႈၵူၼ်းၼွၵ်ႈမိူင်းလႃႇၼႆ ၵွပ်ႈပိူဝ်ႈဝႃႈ ပဵၼ်ၽူႈၸၢႆးတီႈၼွၵ်ႈမိူင်း တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ဢမေႇရိၵၼ်ႇ ဢင်းၵိတ်ႉ ၵျႃႇမၼီႇ ၶဝ်သင်ၶဝ်ၸိူင်ႉၼႆၼႆႉ ၶဝ်တေမီးၾိင်ႈႁိတ်ႈႁွႆးတီႈဢၼ်လီ ၼႂ်းတွၼ်ႈၶွင်ၵၢၼ်ဢဝ်ပုၼ်ႈၽွၼ်းလုမ်းလႃး တူၺ်းထိုင်ၼႃႈႁေႃတေႃႇႁိူၼ်းလႆႈလီယဝ်ႉၵူၺ်း ဢမ်ႇၵႃး လွင်ႈပၵ်းပိူင်လႄႈၸိူင်ႉၼႆၵေႃႈ မၼ်းၵေႃႈၵုမ်းထိင်းပႃးၶႃႈၼေႃႈ မၼ်းလႆႈလီႁဵတ်းတီႈၵၼ်လၢႆႁဵတ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈၽူႈလႂ်ၽႂ်တေလႆႈတႅင်ႇၼႃႈႁိူၼ်းၸွမ်းၵူၼ်း ဢၼ်ဝႃႈမႃးၸိူင်ႉၼႆၵေႃႈ ၶဝ်ၵေႃႈဝူၼ်ႉဝႃႈ တေလႆႈၽဝၸၢတ်ႈပၢၼ်တီႈလီၼႆ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၼၼ်ယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ မႂ်ႇသုင်ၵူႈၵေႃႉၶႃႈ။